သီႇ ၶွင်ၶႃႈႁဝ်း လႄႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ တွၼ်ႈၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈၶဝ်ႈမႃးၼႂ်းဝၼ်းထီႉ 29 ၼႆၶႃႈ ပဵၼ်လိူၼ်ထူၼ်ႈ 7 2026 ၼၼ်ႉၼႆၶႃႈၼေႃႈ။ မႅၼ်ႈယူႇၼႂ်းဝၼ်းပုတ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်းထႅင်ႈၵမ်းၼိုင်ႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း လႄႈ ၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေမႃးတေႃႇတႆႇပိုၼ်ၽၢဝ်ႇလႄႈ ပွင်ႇလႅင်းလၢတ်ႈထိုင် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈထီႉၼိုင်ႈၼႆၶႃႈၼေႃႈ။ မီးၼိုင်ႈႁူဝ်ၶေႃႈၶၢဝ်ႇၼၼ်ႉၶႃႈၼေႃႈ။ တၢင်းမိူင်း တၢင်းၵွင်တပ်ႉဢဵၼ်ႁႅင်း ၼၼ်ႉၵေႃႈ မိူင်းရတ်ႉသျႃးၼႆၶႃႈၼေႃႈ။ ဢဵၼ်ႁႅင်းၵွင်တပ်ႉတၢင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ။ ၽၢႆႇတင်းသွင်မိူင်းၼႆႉၼႆၶႃႈၼေႃႈ။ ၽၢႆႇတင်းသွင်မိူင်းၼႆႉ လႆႈဝႃႈပဵၼ်ဢူၺ်းလီတေႃႇၵၼ် လႄႈ ၵၢၼ်ၸွႆႈလိူဝ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈလႆႈမီးၵၢၼ်ႁဵတ်းသၢင်ႈၶူဝ်ၶိုၼ်ႈမႃး ၸႂ်ႉဝေးလႃးတႃႇၶၢဝ်းတၢင်း 2 ထိုင် 3 ပီၼႆၶႃႈ။ ၶူဝ်ၼႆႉၵေႃႈ ပဵၼ်ၶူဝ်တီႈဢၼ် တၢင်းမိူင်းရတ်ႉသျႃးၼႆၶႃႈၼေႃႈ။ မိူင်းရတ်ႉသျႃးၼႆႉ တေၵၢႆႇၶဝ်ႈၵႂႃႇၸူးတၢင်းမိူင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ။ ၵဵဝ်ႇၵပ်းၼႂ်းလွင်ႈႁူဝ်ၶေႃႈၶၢဝ်ႇၼႆႉ ၼၼ်ႉၵေႃႈ ငဝ်းလၢႆးတီႈဢၼ်တၢင်းရတ်ႉသျႃးလႄႈ ၵူဝ်းရီးယႃးၼိူဝ် လႆႈမီးၵၢၼ်တူၵ်းလူင်းၵၼ် လႆႈမီးၵၢၼ်မႃးႁူမ်ႈမိုဝ်းၵၼ် သဵင်ႈၵႃႈလႆႈႁဵတ်းၶူဝ်ၶၢမ်ႈ မိူင်းၵူဝ်းရီးယႃးၼိူဝ်လႄႈ မိူင်းရတ်ႉသျႃး လႆႈမႃးတေႃႇၵၼ်ၼၼ်ႉၼႆၶႃႈၼေႃႈ။ မႄႈၼမ်ႉထူးမေႇၼႆၶႃႈၼေႃႈ။ မႄႈၼမ်ႉထူးမေႇၼႆႉ ပဵၼ် ၶဝ်ႁွင်ႉဝႃႈပဵၼ်ၶူဝ်ဢၼ်တေၵၢႆႇၸူးၼႆၶႃႈၼေႃႈ တၢင်းမိူင်းရတ်ႉသျႃးလႄႈ ၵူဝ်းရီးယႃးၼိူဝ်ၼၼ်ႉၼႆၶႃႈၼေႃႈ။ ႁဵတ်းႁႂ်ႈငဝ်းလၢႆး ၵဵဝ်ႇၵပ်းလွင်ႈ ၽူႈၼမ်းဢဵၼ်ႁႅင်းၵူႈမိူင်းမိူင်း ၼၼ်ႉၵေႃႈ လႆႈပၵ်းတႃပႂ်ႉတူၺ်းဝႃႈ ငဝ်းလၢႆး ၼၼ်ႉၵေႃႈ ၽူႈမီးပၢႆးဝူၼ်ႉလူင်ႉလႅၼ်ႇ ပိူၼ်ႈႁွင်ႉဝႃႈ ဝိၶေႃႉၵၢၼ်တူၺ်း သတ်းသၢင်တူၺ်းဝႃႈ ႁဵတ်းသင်လႄႈ ရတ်ႉသျႃးၼႆႉ လႆႈမီးၵၢၼ်ႁဵတ်းၶူဝ် ၼၼ်ႉၵေႃႈ လႆႈၵၢႆႇၸူးၶဝ်ႈၵႂႃႇတီႈမိူင်းၵူဝ်းရီးယႃးၼိူဝ်ၼၼ်ႉ ၵွပ်ႈလူၺ်ႈလွင်ႈဝႃႈ ၽၢႆႇတၢင်းတၢဝ်းထဵမ် ၼၼ်ႉၵေႃႈ ပိူၼ်ႈႁွင်ႉဝႃႈ တူဝ်ဢၼ်တေပေႃႉဝီႇတီႇဢူဝ်ႇ ႁိုဝ်ဝႃႈ သႂ်ႇၵၢင်ႁၢဝ် ပိူၼ်ႈႁွင်ႉတၢဝ်းထဵမ်ၼႆၶႃႈၼေႃႈ။ တၢဝ်းထဵမ်ၼၼ်ႉၵေႃႈ တေထွင်ႇယၢပ်ႇဢိတ်းၼိုင်ႈ ၵႃႈတီႈၶူဝ်ဢၼ်ႁဵတ်းၼႆႉၼႃႇ မၼ်းၸၢင်ႈပဵၼ်ၸိူင်ႉႁိုဝ်ၵေႃႈ ၶူဝ်လပ်းၼႆၶႃႈ ၶူဝ်ဢၼ်ဢမ်ႇပျႃးၼႄ တႄႉတႄႉဝႃႈပဵၼ်ၶူဝ်ၸိူင်ႉႁိုဝ် တႄႉပေႃးလၢတ်ႈလူၺ်ႈလွင်ႈၶူဝ်ၼႆႉ လႆႈမီးၵၢၼ်ႁူမ်ႈမိုဝ်းၵၼ်တင်း မိူင်းရတ်ႉသျႃးလႄႈၼႆၶႃႈၼေႃႈ ၽူႈၼမ်းမိူင်းရတ်ႉသျႃးလႄႈ ယဝ်ႉၵေႃႈ ၽူႈၼမ်းတၢင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ လႆႈမီးၵၢၼ်ႁူမ်ႈမိုဝ်းၵၼ် တူၵ်းလူင်းၵၼ် ႁဵတ်းၶူဝ်ၶိုၼ်ႈမႃး ပိူဝ်ႈတႃႇတေလႆႈၸႂ်ႉ တၢင်ႇၶဝ်ႈတၢင်ႇၶွင်ၵၼ်ၼိူဝ်မၼ်းၼႆၶႃႈၼႃႇ။ ၼႂ်းတၢင်းလၢတ်ႈၼၼ်ႉၵေႃႈ ၼႂ်းၵၢၼ်ၶၢဝ်ႇငၢဝ်းတႄႉ လၢတ်ႈလူၺ်ႈလွင်ႈဝႃႈ ႁဵတ်းပိူဝ်ႈတႃႇတေၵႃႉၶၢႆၼႆၶႃႈၼေႃႈ ႁဵတ်းပိူဝ်ႈတႃႇတေၵႃႉၶၢႆၵႂႃႇမႃးငၢႆႈ ၼၼ်ႉၵေႃႈ တၢင်ႇၶဝ်ႈတၢင်ႇၶွင် ပိူဝ်ႈတႃႇတေႁဵတ်းႁႂ်ႈမၼ်းၵႂႃႇၵႂႃႇမႃးမႃး ၵႃႉၶၢႆတေႃႇၵၼ်မႃး ၵႂႃႇငၢႆႈပႆလူမ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁဵတ်းၶူဝ်တၢင်းမိူင်းရတ်ႉသျႃးလႄႈ ၵူဝ်းရီးယႃးၼိူဝ်ၼႆၶႃႈၼေႃႈ။ ပေႃးမႃးဝူၼ်ႉတူၺ်းငဝ်းလၢႆး ထတ်းသၢင်တူၺ်း တီႈဢၼ်တၢင်းရတ်ႉသျႃးလႄႈ မီးပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းတေႃႇယူႇၶရဵၼ်း မိူဝ်ႈပူၼ်ႉမႃး ပီ 2 ပီ ထိုင် 3 ပီ ၶဝ်ႈၼႂ်းပီထီႉ 4 ၼႆၶႃႈၼေႃႈ တေလႆႈၶဝ်ႈၼႂ်းပီထီႉ 5 ယဝ်ႉ။ ၵမ်းၼႆႉ မိူဝ်ႈပူၼ်ႉမႃး မိူဝ်ႈၼၼ်ႉၼႆၶႃႈၼေႃႈ ဢွၼ်တၢင်းတီႈရတ်ႉသျႃး လႄႈ ယူႇၶရဵၼ်း တေလႆႈမီးၵၢၼ်ထူဝ်းၼႃႈသိုၵ်း ပိုတ်ႇၼႃႈသိုၵ်းၸူးၵၼ်ၼၼ်ႉၼႆၶႃႈၼေႃႈ လႆႈ ၽၢႆႇတၢင်းၽူႈၼမ်း ပရထႃးၼႃးထိပတီး မိူင်းယူႇၶရဵၼ်းၼႆၶႃႈၼေႃႈ ၽူႈၼမ်း ၶုၼ်ၸႄႇလႅၼ်ႇသၵီးၼႆႉၵေႃႈ လႆႈမီးၵၢၼ်ႁူပ်ႉထူပ်းၵၼ်တင်း ၶုၼ်ၽူႈၼမ်းၼၼ်ႉၵေႃႈ ၽၢႆႇတၢင်းၵူဝ်းရီးယႃးၼႆႉ ႁွင်ႉဝႃႈ ၶိမ်းၵျွင်းဢုၼ်း တေဝႃႈၼၼ်ႉၵေႃႈ လႆႈမီးၵၢၼ်ႁူပ်ႉထူပ်းဢူဝ်းၵၼ်သေ လႆႈမီးၵၢၼ်တူၵ်းလူင်းလူၺ်ႈလွင်ႈ ၼႂ်းၵၢၼ် ဢူဝ်းၵၼ် ပိူဝ်ႈတႃႇတေႁႂ်ႈမၼ်း ယိပ်းမၼ်ႈမၢႆမိုဝ်းတေႃႇၵၼ်ၵႂႃႇတၢင်းၼႃႈၼၼ်ႉၼႆ။ ၵမ်းၼႆႉ ဝၢႆးသေၼၼ်ႉမႃးၼႆ ဝၢႆးသေလႆႈမီးၵၢၼ်တူၵ်းလူင်းၶေႃႈတူၵ်းၵၼ်တင်း ၽူႈၼမ်းယူႇၶရဵၼ်းလႄႈ ၽူႈၼမ်းၵူဝ်းရီးယႃးၼိူဝ်ၼၼ်ႉမႃးၼႆ ၵမ်းၼႆႉ ၽၢႆႇတၢင်းၵူဝ်းရီးယႃးၼိူဝ်ၼႆႉၵေႃႈ လႆႈမီးၵၢၼ်ႁဵတ်းၶူဝ် သၢင်ႈၶူဝ်ၶိုၼ်ႈမႃးႁႅမ်ၵႃး ၵမ်းၼႆႉ လႆႈမီးၵၢၼ်သူင်ႇ တႁၢၼ်ဢဵၼ်ႁႅင်းသိုၵ်း ၶဝ်ႈမႃး ဢဵၼ်ႁႅင်းသိုၵ်းၶဝ်ႈမႃးယူႇတီႈ ပဵၼ် 20,000 ထိုင် 40,000 ၼႆၶႃႈၼႃႇ 40,000 ထႁၢၼ် တီႈဢၼ်ၶဝ်ႈမႃးၸွႆႈတၢင်းရတ်ႉသျႃး ၼၼ်ႉၵေႃႈ လႆႈမႃးလေႃႇတိုၵ်း လႆႈပဵၼ်ပၢင်တိုၵ်း ထူဝ်းၼႃႈသိုၵ်း လေႃႇတိုၵ်းၵၼ်တင်းယူႇၶရဵၼ်း ယူႇယၢမ်းၽွင်းမိူဝ်ႈလဵဝ်ၼႆႉ။ ၵူၺ်းၵႃႈဝႃႈ လၢတ်ႈလူၺ်ႈလွင်ႈႁဵတ်းၶူဝ် ဢၼ်ပိူၼ်ႈႁွင်ႉဝႃႈ ၶူဝ်တၢင်းမိူင်းရတ်ႉသျႃး လႄႈ တၢင်းယူႇၶရဵၼ်း လႆႈၸၢပ်ႈၵၼ်ၼၼ်ႉ ပေႃးမႃးဝူၼ်ႉတူၺ်း ငဝ်းလၢႆးထတ်းသၢင်တူၺ်းဝႃႈ ပီႈၼွင်ႉၵူႈမိူင်းမိူင်း ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းၵူႈမိူင်းမိူင်း ပိူၼ်ႈလႆႈပၵ်းတႃပႂ်ႉတူၺ်းဝႃႈ ငဝ်းလၢႆးတီႈဢၼ်ပဵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ တၢင်းၵူဝ်းရီးယႃးၼိူဝ် လႄႈ တၢင်းရတ်ႉသျႃးၼႆႉ ၶဝ်ၵေႃႈပဵၼ်ဢူၺ်းလီၵၼ်ယူႇယဝ်ႉၼႆ တေႃႈၼင်ႇႁဵတ်းၶူဝ်ဢမ်ႇပႆႇယဝ်ႉၼႆၶႃႈၼေႃႈ။ ၶူဝ်ဢၼ်တီႈတေႃႇမိူင်းရတ်ႉသျႃးလႄႈ တၢင်းမိူင်းၵူဝ်းရီးယႃးၼိူဝ်ၼႆႉ တေႃႇၵႂႃႇႁဵတ်းပႆႇယဝ်ႉၼႆၶႃႈၼေႃႈ။ ပႆႇယဝ်ႉတႄႉတႄႉ တႄႉ ဢၼ်ၶူဝ်ၼႆႉ ဢၼ်ႁဵတ်းၼႆႉ တၢင်းယၢဝ်းမၼ်းၼႆႉၼေႃႈ တင်းမူတ်းမူတ်းၼႆၶႃႈၼႃႇ တင်ႈတႄႇႁူဝ်ထိုင်ပၢႆမၼ်းၼႆႉၵေႃႈ တေမႅၼ်ႈယူႇတီႈ 4 လၵ်းၼႆၶႃႈၼေႃႈ 4.4 လၵ်း ပၢႆ မၢႆလၵ်းထလေး မၢႆပွင်မၼ်းၼႆၶႃႈၼေႃႈ လၵ်း မၢႆလၵ်းထလေးၼႆၶႃႈၼေႃႈ။ ၼၼ်ႉၵေႃႈ ၶူဝ်ၼႆႉ ႁဵတ်းတၢင်းၵႂၢင်ႈမၼ်းၼၼ်ႉ လႆႈယူႇတီႈတႃႇ 7 ပိူၼ်ႈႁွင်ႉဝႃႈ လႆႈယူႇတႃႇ 2 သဵၼ်ႈတၢင်းၼႆၶႃႈၼႃႇ။ ပေႃးတႃႇတီႈၵႃးၼႆႉ ၵႃးမၼ်းၵေႃႈ ဢၼ်တီႈၶူၼ်သူင်ႇ ၵူႈၸူႉၵူႈမဵဝ်း တီႈလႅၼ်ႈၽၢၼ်ႇၵႂႃႇမႃးမႃးၼႃႇ ႁႂ်ႈပေႃးဝႄႈၵၼ်လႆႈ မီးသွင်သဵၼ်ႈတၢင်းၼႆၶႃႈၼေႃႈ။ ဢၼ်ၶူဝ်တီႈဢၼ် တၢင်းမိူင်းရတ်ႉသျႃးလႄႈ ၵဵဝ်ႇၵပ်းလွင်ႈတၢင်း ဢၼ်ပဵၼ်ၵူဝ်းရီးယႃးၼိူဝ်ၼႆႉၵေႃႈ လႆႈမီးၵၢၼ်ႁဵတ်းၶူဝ်ၼႆၶႃႈၼေႃႈ။ လႆႈဝႃႈႁဵတ်းၶူဝ်ၵႂၢင်ႈ တၢင်းယၢဝ်းမၼ်းၵေႃႈ လႆႈဝႃႈယၢဝ်းယူႇၼႆၶႃႈၼေႃႈ။ ဢၼ်တီႈၵၢႆႇ ဝၢင်ႇၼိူဝ်မႄႈၼမ်ႉထူးမေႇၼႆၶႃႈၼေႃႈ တၢင်းမိူင်းရတ်ႉသျႃး။ ၵမ်းၼႆႉ ပေႃးလၢတ်ႈလူၺ်ႈလွင်ႈၵၢၼ်ႁဵတ်းၶူဝ်ၼႆႉၼႆၶႃႈၼေႃႈ ႁဵတ်းမိူဝ်ႈပီ 2000 တႄႇၸႃႉႁဵတ်းမိူဝ်ႈပီ 2024 ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဵတ်းၶူဝ် တင်ႈတႄႇႁဵတ်းၶူဝ်ၼၼ်ႉမႃးၼႆၵေႃႈ ဝၢႆးသေၼၼ်ႉမႃး ၽၢႆႇတၢင်းၵူဝ်းရီးယႃးၼိူဝ်ၵေႃႈ လႆႈမီးၵၢၼ်သူင်ႇဢဵၼ်ႁႅင်းၼႃႈသိုၵ်းၶဝ်ႈၸူး ပိူဝ်ႈတႃႇတေပႂ်ႉထႅမ်ႁႅင်းသိုၵ်းတေႃႇတၢင်း ရတ်ႉသျႃးၼႆၵေႃႈ လႆႈဝႃႈပဵၼ်ဢူၺ်းလီတေႃႇၵၼ် လႄႈၵေႃႈ လႆႈမီးၵၢၼ်တေႃႇ လႄႈ ထူဝ်းၼႃႈသိုၵ်း လေႃႇတိုၵ်းပၼ်တၢင်းယူႇၶရဵၼ်းမႃး ၼႂ်းၸႄႈၶၢဝ်းယၢမ်းပဵၼ် 3 ထိုင် 4 ပီၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉၵေႃႈ ပဵၼ်ငဝ်းလၢႆးတီႈဢၼ်တၢင်ႇမိူင်း တေပဵၼ်ပၵ်းတႃပႂ်ႉတူၺ်းယူႇၼၼ်ႉ ၼႂ်းငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉ ရတ်ႉသျႃးလႄႈ ယူႇၶရဵၼ်း လႆႈပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်း ၸႄႈၶၢဝ်းယၢမ်းႁူဝ်ပီမၼ်း။ ၵမ်းၼႆႉ လိူဝ်သေၼၼ်ႉၵေႃႈ လႆႈမီးႁဵတ်းၶူဝ်တေႃႇၵၼ် ဢၼ်တေၶဝ်ႈတၢင်းရတ်ႉသျႃးလႄႈ တၢင်းၵူဝ်းရီးယႃးၼိူဝ်ၼႆႉ လႆႈဝႃႈပဵၼ်ဢူၺ်းလီတေႃႇၵၼ်။ ဢမ်ႇၸၢင်ႈဝႃႈ ၼႂ်းၶၢဝ်းယၢမ်းမိူဝ်းၼႃႈ ၽၢႆႇတၢင်းၵူဝ်းရီးယႃးၼိူဝ်ၼႆႉတႄႉ လႆႈႁဵတ်း လႆႈမွၵ်ႇလၢတ်ႈဝႃႈ ႁဵတ်းပိူဝ်ႈတႃႇတေၵႃႉၶၢႆ သူင်ႇၶဝ်ႈသူင်ႇဢွၵ်ႇ ၵႃႉလႅၼ်ႈၵႂႃႇလႅၼ်ႈမႃး ႁႂ်ႈမၼ်းငၢႆႈၵၼ်ၼၼ်ႉၵူၺ်း။ တႄႉ ၽၢႆႇတၢင်းရတ်ႉသျႃးၼႆႉ ထႅင်ႈၽင်ႇၼိုင်ႈ ဢၼ်ၶူဝ်ဢၼ်ၸပ်းတီႈမိူင်းရတ်ႉသျႃးၼႆႉ ၽၢႆႇတၢင်းမႄႈၼမ်ႉထူးမေႇၼႆႉ လႆႈမီးၵၢၼ် ပိူၼ်ႈႁွင်ႉဝႃႈ ၸၢၵ်ႇတီႈဢၼ်ပဵၼ်တၢဝ်းထိမ်းၼၼ်ႉၵေႃႈ ၽၢႆႇတၢင်းၼိူဝ်ၵၢင်ႁၢဝ် လႆႈပေႃႉလူင်းၼႆႉတူၺ်းဝႃႈ မီးၵၢင်ႁိူဝ်းဝိၼ်မႅင်းမီႈ ၼၼ်ႉၵေႃႈ မီးၵၢင်ႁိူဝ်းဝိၼ် တွၼ်ႈတႃႇတေလူင်းၵိုတ်းၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ငဝ်းလၢႆးတီႈဢၼ် ရတ်ႉသျႃးလႄႈ ၵူဝ်းရီးယႃးၼိူဝ်ၼၼ်ႉ လႆႈမီးၵၢၼ်ႁဵတ်းၶူဝ်ၶိုၼ်ႈမႃးၼႆၶႃႈၼေႃႈ ပိူဝ်ႈတႃႇတေ တေႃႉမၢၵ်ႇမိုဝ်းၸိုၼ်းယၢမ်းႁၢမ်းၼၼ်ႉၵေႃႈ ၶူၼ်သူင်ႇလၢၵ်ႈၼၢၵ်ႈ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း တီႈဢၼ်လႆႈမီးၵၢၼ် သူႇပိူၼ်ႈ လႆႈမီးၵၢၼ်ပိုတ်ႇၼႃႈသိုၵ်းၸူးၵၼ်ယူႇၼၼ်ႉၵေႃႈ တႃႇၶၢဝ်းတၢင်းမိူဝ်းၼၼ်ႉၼႃႇ ပိူဝ်ႈတႃႇတေလေႃႇတိုၵ်းယူႇၶရဵၼ်းလႆႈတဵမ်ထီႈႁၢဝ်ႈႁႅင်းၼၼ်ႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ၶူဝ်ဢၼ်တိုၵ်ႉႁဵတ်းယူႇသၢင်ႈယူႇၼႆႉၵေႃႈ ပႆႇယဝ်ႉတူဝ်ႈလီၼႆ ထႅင်ႈဢိတ်းမႃးၼႆ ၼႂ်းပီ 2569 ၼႆၶႃႈၼေႃႈ။ ၼၼ်ႉၵေႃႈ ပီ 2026 ၼႆႉ ပႂ်ႉတူၺ်းဝႃႈ ပီ 2026 ၼၼ်ႉၵေႃႈ ပီ 2027 ၼႆႉ ဢၢပ်ႈတေယဝ်ႉယႃႇသေၸႃႇၼႆၶႃႈၼေႃႈ။ ပေႃးဝႃႈယဝ်ႉယႃႇသေၸႃႇယဝ်ႉၼႆ ၶူဝ်ၼႆႉ ဢၢပ်ႈတေမီးၵၢၼ်ၸႂ်ႉ တႃႇတေႁဵတ်းၼႂ်းၵၢၼ်လေႃႇတိုၵ်း ပိုတ်ႇၼႃႈသိုၵ်းၼႃႇ ၵဵဝ်ႇၵပ်းလွင်ႈ တၢင်ႇမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း တီႈဢၼ်ပဵၼ်ၶွင်တၢင်းမိူင်းၵဝ်ႇ ဢၼ်ၼႆႉ ၵူဝ်းရီးယႃးၼိူဝ်ၼၼ်ႉ ၶဝ်ႈတီႈမိူင်းရတ်ႉသျႃး ႁႂ်ႈမၼ်းငၢႆႈၶိုၼ်ႈ။ ဢၼ်ၼၼ်ႉၵေႃႈ ဝႃႈၼႆသေၼၼ်ႉ ၵေႃႈမီးလၢတ်ႈလူၺ်ႈလွင်ႈ တီႈဢၼ်တၢင်း ထႁၢၼ်ၼႆႉၶႃႈၼေႃႈ၊ ထႁၢၼ်တီႈၽၢႆႇတၢင်းၵူဝ်းရီးယႃးၼိူဝ် လႆႈမီးၵၢၼ်သူင်ႇ ထႁၢၼ်တီႈၽၢႆႇတၢင်းၵူဝ်းရီးယႃးၼိူဝ် လႆႈမီးၵၢၼ်သူင်ႇထႁၢၼ် ၶဝ်ႈမႃးတီႈၼႂ်းၵွင်တပ်ႉဢဵၼ်ႁႅင်းရတ်ႉသျႃး ယူႇတီႈ 10,000 ၵေႃႉၼႆၶႃႈၼေႃႈ။ 10,000 ၵေႃႉၼႆႉ လႆႈဝႃႈ ၵႂႃႇတၢင်းၶၢဝ်းယၢဝ်း ၵႂႃႇတၢင်းၼႃႈၼႆႉ ၵၢၼ်တီႈတၢင်းမိူင်းရတ်ႉသျႃး ၼၼ်ႉၵေႃႈ တၢင်း ၵူဝ်ႇရီႇယႃႇၼိူဝ် လႆႈမီးၵၢၼ်ႁူမ်ႈမိုဝ်းၵၼ် မၼ်းၵေႃႈလႆႈပဵၼ်ဢူၺ်းလီတေႃႇၵၼ် လႄႈၵၢၼ်တီႈဢၼ်တေပိုတ်ႇၼႃႈသိုၵ်း လႄႈလွတ်ႇသိုၵ်းၶဝ်ႈၸူးၵၼ် တၢင်းၼႃႈၼႃႇၶႃႈၼေႃႈ။ ပိူဝ်ႈတႃႇတေၸတ်းၵၢၼ် မၼ်းၵေႃႈၶဝ်ႈထူဝ်းၼႃႈသိုၵ်း လွတ်ႇသိုၵ်းၶဝ်ႈၵၼ်တင်းၵွင်တပ်ႉဢဵၼ်ႁႅင်းယူႇၶရဵၼ်းၼႃႇၶႃႈၼေႃႈ။ ၽၢႆႇတၢင်းယူႇၶရဵၼ်းၼႆႉၵေႃႈ လႆႈမီးၵၢၼ်မႃးလၢတ်ႈထိုင် မၼ်းၵေႃႈ ပိူၼ်ႈႁွင်ႉဝႃႈ ၵၢၼ်ပွင်ႇလႅင်းၸႅင်ႈထိုင် ၽၢႆႇတၢင်းမိူင်းရတ်ႉသျႃး မၼ်းၵေႃႈ တၢင်းၵူဝ်ႇရီႇယႃႇၼႆႉ တေပဵၼ်ဢူၺ်းလီတေႃႇၵၼ်ၼၼ်ႉ တေႃႈလဵဝ်ၼႆႉ ယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ လႆႈမီးၵၢၼ်သူင်ႇတႁၢၼ်ၶဝ်ႈမႃးထႅင်ႈ ႁူဝ်မိုၼ်ႇမၼ်းၼႆၶႃႈ။ တႁၢၼ်မိူင်းၵူဝ်ႇရီႇယႃႇၼိူဝ်ၼၼ်ႉ တၢင်ႇမၢၵ်ႇမိုဝ်း တိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်းၼၼ်ႉၶႃႈၼေႃႈ ၶဝ်ႈမႃး ပိူဝ်ႈတႃႇတေမႃးၸွႆႈသိူမ်ဢဵၼ်ႁႅင်း မၼ်းၵေႃႈ တႃႇတေၸွႆႈထူဝ်းၼႃႈသိုၵ်း လေႃႇတိုၵ်းတင်းယူႇၶရဵၼ်းၼၼ်ႉ တဵမ်တီႈလႄႈ ႁၢဝ်ႈႁႅင်းၼႆၶႃႈၼေႃႈ။ ၽၢႆႇတၢင်းၽူႈၼမ်း ပရထႃးၼႃးထိပတီး ၶုၼ်ၸႄႇလႅၼ်ႇသၵီးၼႆႉ ၽူႈၼမ်းၶွင်ယူႇၶရဵၼ်းၼၼ်ႉၵေႃႈ လႆႈမႃးလၢတ်ႈလူၺ်ႈလွင်ႈဝႃႈ ရတ်ႉသျႃးၼႆႉ ပဵၼ်ၸိူင်ႉၼႆၼႆၶႃႈၼေႃႈ။ ၽၢႆႇတၢင်းၵူဝ်ႇရီႇယႃႇၼိူဝ်ၵေႃႈ ပဵၼ်ဢူၺ်းလီၶွင်မိူင်းရတ်ႉသျႃး ၵေႃႈသွင်မိူင်းၼႆႉ လႆႈဝႃႈပဵၼ်မိူင်းတီႈဢၼ်မီး ဢႃႇဝုတ်ႉလၢၵ်ႈၼၢၵ်ႈ ၵွင်ႈၵၢင်ႇ မၼ်းၵေႃႈ ၶီႇပၼႃးဝုတ်ႉ မိူၼ်ႁွင်ႉၼိဝ်းၶလီးယႃး တီႈဝႃႈၼၼ်ႉၶႃႈၼေႃႈ ပဵၼ်ဢႃႇဝုတ်ႉတီႈယႂ်ႇႁၢဝ်ႈႁႅင်းၼၼ်ႉၶႃႈၼေႃႈ။ သွင်မိူင်းၼႆႉ ပေႃးဝႃႈလႆႈမႃးႁူမ်ႈမိုဝ်းၵၼ်ၼႆၵေႃႈ ပဵၼ်ဢူၺ်းလီတေႃႇၵၼ်ၼၼ်ႉလႄႈ ၼႂ်းၶၢဝ်းတၢင်းၵႂႃႇတၢင်းၼႃႈၼၼ်ႉ ဢၢပ်ႈတေပဵၼ်ပၢင်တိုၵ်းလႄႈ ယိုဝ်းၵၼ် ထူဝ်းၼႃႈသိုၵ်း လေႃႇတိုၵ်းၵၼ် တင်းယူႇၶရဵၼ်းလႄႈ တင်းရတ်ႉသျႃးၼႆႉ ႁၢဝ်ႈႁႅင်းၼႆၶႃႈၼေႃႈ။ ၵမ်းၼႆႉ လၢတ်ႈလူၺ်ႈလွင်ႈတီႈဢၼ် ၶူဝ်ၼႆႉၶႃႈၼႃႇ ၶူဝ်ၼႆႉ ႁဵတ်းမႃးမိူဝ်ႈပီ 2000 တႄႇတႃႉႁဵတ်းမႃးမိူဝ်ႈပီ 2024 ၼႃႇၶႃႈၼေႃႈ။ တႄႇတႃႉႁဵတ်းမႃးမိူဝ်ႈပီ 2024၊ 2024၊ 2025၊ 26 ၼႃႇၶႃႈၼေႃႈ။ 26 တေၶဝ်ႈၼႂ်း 2027 ၵေႃႈ မႅၼ်ႈယူႇတီႈၶၢဝ်းတၢင်းၸမ် 3 ပီၼႆႉၶႃႈၼေႃႈ။ ပေႃးႁူမ်ႈႁူမ်ႈၵၼ်တင်းမူတ်းၵေႃႈ မွၵ်ႈ 3 ပီၼႆႉၶႃႈၼႃႇ။ ဝၢႆးသေၼၼ်ႉမႃးၼႆႉ ၶူဝ်ၼႆႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼၼ်ႉၵေႃႈ ၽၢႆႇတၢင်းၽူႈၼမ်းတၢင်းရတ်ႉသျႃး လႆႈမႃးလၢတ်ႈဝႃႈ ၶူဝ်ၼႆႉ ႁဵတ်းပိူဝ်ႈတႃႇတေသူင်ႇၶဝ်ႈသူင်ႇၶွင် ႁဵတ်းပိူဝ်ႈတႃႇတေသူင်ႇၶဝ်ႈသူင်ႇၶွင် ပိူဝ်ႈတႃႇတေၸႂ်ႉတၢင်ႇၶဝ်ႈၼမ်ႉတၢင်းၵိၼ် တၢင်ႇဢၼ်ၵုၼ်ႇလူၺ်ႈလွင်ႈၵၢၼ်ၵႃႉၶၢႆတေႃႇၵၼ် ႁႂ်ႈမၼ်းၵႂႃႇငၢႆႈပႆလူမ်ၵၼ်ၼၼ်ႉၵူၺ်းတႄႉ ပိူင်လူင်တီႈတႄႉမၼ်းၵေႃႈ ဢၼ်ပိူၼ်ႈလႆႈပၵ်းတႃပႂ်ႉတူၺ်းယူႇၼၼ်ႉ မၼ်းဢမ်ႇၸႂ်ႈမွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းလႆႈဝႃႈပဵၼ်ငဝ်းလၢႆးတီႈဢၼ်ဢမ်ႇၶႂ်ႈၶႅမ်ႉၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းမိူင်းၵူဝ်ႇရီႇယႃႇၼိူဝ်ၵေႃႈ လႆႈမႃးလၢတ်ႈလူၺ်ႈလွင်ႈပၼ်ၽၢဝ်ႇထိုင်ဝႃႈ ၶူဝ်ၼႆႉၵေႃႈ ႁဵတ်းတွၼ်ႈတႃႇမၼ်းတေၵႂႃႇငၢႆႈပႆလူမ် တႃႇဢၼ်တၢင်းမိူင်းရတ်ႉသျႃးလႄႈ တၢင်းၽၢႆႇမိူင်းၵူဝ်ႇရီႇယႃႇၼိူဝ်ၶွင်ႁဝ်းၼႆႉ မၼ်းတေၵႂႃႇငၢႆႈပႆလူမ်တေႃႇၵၼ်ၼၼ်ႉၵႃႈၼၼ်ႉၵူၺ်းၼႆၶႃႈ။ လႆႈမႃးလၢတ်ႈၸိူင်ႉၼႆ တႄႇပေႃးငဝ်းလၢႆးထတ်းသၢင်တူၺ်းမၼ်းၵေႃႈ ၽူႈမီးတၢင်းႁူႉလူင်ႉလႅၼ်ႇမၼ်းၵေႃႈ ပိူၼ်ႈႁွင်ႉဝႃႈ ဝိၶေႃႉၵၢၼ်တူၺ်း မၼ်းၵေႃႈဢမ်ႇၸႂ်ႈၵႃႈၼၼ်ႉၵူၺ်း မၼ်းဢၢပ်ႈတေၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းရတ်ႉသျႃးၼႆႉ တီႈပိူၼ်ႈမႃးလႆႈမီးၵၢၼ်ထႅမ်ႁႅင်းၼႃႈသိုၵ်းလႄႈ ပိူဝ်ႈတႃႇတေလေႃႇတိုၵ်းၶဝ်ႈတၢင်းၽၢႆႇတၢင်းၵူဝ်ႇရီႇယႃႇၼိူဝ်ၼၼ်ႉၼႆၶႃႈၼေႃႈ။ ၽၢႆႇတၢင်းၵူဝ်ႇရီႇယႃႇၼိူဝ်ၼၼ်ႉၵေႃႈ လႆႈမီးၵၢၼ်သိူမ်ဢဵၼ်ႁႅင်းၼႃႈသိုၵ်း လႄႈၵေႃႈ ၸွႆႈလိူဝ် ၸွႆႈ ပိူၼ်ႈႁွင်ႉဝႃႈ တင်ႈတႄႇမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵူႈမဵဝ်းလႄႈ တီႈဢၼ်ၽၢႆႇတၢင်းတႁၢၼ် ၼပ်ႉႁူဝ်မိုၼ်ႇမၼ်းၼႆၶႃႈၼေႃႈ၊ ႁူဝ်မိုၼ်ႇမၼ်းၶႃႈ တီႈဢၼ်လႆႈၸွႆႈထႅမ်ၶဝ်ႈမႃးတၢင်းမိူင်းရတ်ႉသျႃး ပိူဝ်ႈတႃႇတေထူဝ်းၼႃႈသိုၵ်း လေႃႇတိုၵ်းၶဝ်ႈၼႂ်းၵွင်တပ်ႉယူႇၶရဵၼ်း တဵမ်တီႈၼၼ်ႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ပေႃးဝႃႈၶူဝ်ၼႆႉႁဵတ်းယဝ်ႉၼႆၵေႃႈ ဢၢပ်ႈတေ တွၼ်ႈတႃႇၶူဝ်ၼႆႉ ဢၢပ်ႈတေႁဵတ်းတွၼ်ႈတႃႇတေ တၢင်ႇတႁၢၼ် ၼၼ်ႉၵေႃႈ တၢင်ႇမၢၵ်ႇမိုဝ်းၸိုၼ်းယၢမ်း တၢင်ႇၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း တၢင်ႇၵဵဝ်ႇၵပ်းလူၺ်ႈလွင်ႈဢၼ်တေၶဝ်ႈမႃးၸႂ်ႉတိုဝ်းၼႂ်းပၢင်တိုၵ်းတင်းရတ်ႉသျႃးၼႆႉ မၼ်းတေငၢႆႈၶိုၼ်ႈ။ မိူင်းၵူဝ်ႇရီႇယႃႇၼိူဝ်လႄႈ မိူင်းရတ်ႉသျႃးၼႆႉ ပဵၼ်ဢူၺ်းလီတေႃႇၵၼ်သေဢမ်ႇၵႃး လႆႈၸွႆႈလိူဝ်ၵၼ် ၵူႈၸိူဝ်ႉၵူႈမဵဝ်း ၽၢႆႇတၢင်းတႁၢၼ်ၵေႃႈယဝ်ႉ ၽၢႆႇတၢင်းမၢၵ်ႇမိုဝ်းၸိုၼ်းယၢမ်းၵေႃႈယဝ်ႉ ၽၢႆႇတၢင်းလၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵေႃႈယဝ်ႉ ၵူႈၸိူဝ်ႉၵူႈမဵဝ်း လႆႈဝႃႈမီးၵၢၼ်ၸွႆႈတေႃႇၵၼ်မႃး တင်ႈတႄႇ ရတ်ႉသျႃးလႄႈတင်းယူႇၶရဵၼ်း လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းၵၼ်မႃး ႁၢၼ်ႉတေႃႇၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ၽၢႆႇတၢင်းရတ်ႉသျႃးလႄႈတင်းၵူဝ်ႇရီႇယႃႇၼိူဝ်ၵေႃႈ လႆႈမီးၵၢၼ်ၸွႆႈၵၼ်ယူႇၼႆၶႃႈၼေႃႈ။ ယၢမ်းၽွင်းမိူဝ်ႈလဵဝ်ၼႆၶႃႈၼေႃႈ။ ပေႃးႁဝ်းမႃးတူၺ်း ငဝ်းလၢႆးၼွၵ်ႈမိူင်း ၵဵဝ်ႇၵပ်းတီႈပဵၼ်ဢၼ် တိုၵ်းၵၼ်လႄႈယိုဝ်းၵၼ် သႂ်ႇၵၼ်ႁၢဝ်ႈႁႅင်းၼၼ်ႉ မၼ်းၵေႃႈပဵၼ်လူၺ်ႈလွင်ႈ ဢၼ်တီႈၵွင်တပ်ႉဢဵၼ်ႁႅင်းၵူႈမိူင်းမိူင်း ဢမ်ႇၼၼ်ၵေႃႈ တီႈဢၼ်ယူႇၼႂ်းၶျၢတ်ႈတဝၼ်းတူၵ်း ပိူၼ်ႈႁွင်ႉဝႃႈ ၼႂ်းသူၼ်းယူးရူပ်ႉၼႆၶႃႈၼေႃႈ တီႈဢၼ်ပိူၼ်ႈပၵ်းတႃပႂ်ႉတူၺ်း ၼၼ်ႉၼႃႇၶႃႈၼေႃႈ မၼ်းၵဵဝ်ႇၵပ်းလူၺ်ႈလွင်ႈ မိူင်းၼိုင်ႈလႄႈမိူင်းၼိုင်ႈၼၼ်ႉၼႃႇ မၼ်းၵေႃႈဢဵၼ်ႁႅင်းၵွင်တပ်ႉဢၼ်ယႂ်ႇၼႃႇၶႃႈၼေႃႈ။ ဢၼ်ၸိုင်ဝႃႈ မိူင်းၵူဝ်းရီးယႃးၼိူဝ်ၼႆႉ လႆႈဝႃႈပဵၼ်မိူင်းတီႈဢၼ်မီးလၢၵ်ႈၼၢၵ်ႈၼႃႇ ၶိူင်ႈၵၢင်ၶီႇပၼႃးဝုတ်ႉ မၼ်းၵေႃႈမီးၼိဝ်းၶလီးယႃး ပိူၼ်ႈႁွင်ႉဝႃႈမီးၼိဝ်းၶလီးယႃး ယူႇၼႂ်းမိူင်းၼႃႇၶႃႈၼေႃႈ ပၵ်းယူႇၼႂ်းမိူင်းၼၼ်ႉ မၼ်းၵေႃႈလႆႈႁဵတ်းဝႃႈ ပွင်ႇလႅင်းထိုင်ၵူႈမိူင်းဝႃႈ ႁဝ်းၼႆႉဢမ်ႇၵူဝ်ၽႂ် ႁဝ်းၼႆႉမီးဢႃႇဝုတ်ႉၼိဝ်းၶလီးယႃးလၢၵ်ႈၼၢၵ်ႈ ပိူဝ်ႈတႃႇတေၽွမ်ႉလွတ်ႇတိုၵ်းၽူႈၶဵမ်ၵူႈမိူင်းမိူင်း တီႈပဵၼ်ၽူႈၶဵမ်တေႃႇႁဝ်းၼၼ်ႉၼႆ။ ၵမ်းၼႆႉ ၽၢႆႇတၢင်းမိူင်းရတ်ႉသျႃးၼႆႉၵေႃႈ လႆႈဝႃႈပဵၼ်မိူင်းလႄႈမႁႃႇဢမ်းၼၢတ်ႈဢၼ်ယႂ်ႇမိူၼ်ၵၼ်ၼႃႇၶႃႈ။ ၵွင်တပ်ႉဢဵၼ်ႁႅင်းရတ်ႉသျႃးၵေႃႈ လႆႈဝႃႈယႂ်ႇမိူၼ်ၵၼ်။ ၵွပ်ႈၼႆသေလႄႈ မႁႃႇဢမ်းၼၢတ်ႈဢၼ်ဝႃႈၼၼ်ႉၵေႃႈ မၼ်းပဵၼ်လူၺ်ႈလွင်ႈတၢင်း တီႈဢၼ်ပိူၼ်ႈပၵ်းတႃပႂ်ႉတူၺ်းဝႃႈ ဢဵၼ်ႁႅင်းယႂ်ႇတေႃႇဢဵၼ်ႁႅင်းယႂ်ႇ မႃးပဵၼ်ဢူၺ်းလီၵၼ်။ ႁဝ်းဝႃႈ တီႈဢၼ်ပဵၼ်ႁႅင်းယႂ်ႇလႄႈပဵၼ်ဢူၺ်းလီတေႃႇၵၼ်ၼၼ်ႉၵေႃႈ မီးတင်းၵူဝ်းရီးယႃးၼိူဝ်ၼိုင်ႈမိူင်းၶဝ်ၼႆႉ တေႃႈမီးတင်းဢီႇရၢၼ်းထႅင်ႈၼိုင်ႈမိူင်းၼႆၶႃႈၼေႃႈ။ မီးဢီႇရၢၼ်းၼိုင်ႈမိူင်း ၵေႃႈမီးတင်းရတ်ႉသျႃးသၢမ်မိူင်းၼႆႉ လႄႈမီးၵွင်တပ်ႉၼႆႉ ပီႈၼွင်ႉၸၢဝ်းၶိူဝ်းၶႄႇ တီႈဢၢပ်ႈတေယူႇၸွႆႈၵၼ်ယူႇၼႆၶႃႈၼႃႇ ၸွႆႈၵၼ်ၼႆႉ ပၼ်တၢင်းႁၼ်ထိုင်တၢင်းႁူႉတေႃႇၵၼ်လႄႈ သူင်ႇဢဵၼ်ႁႅင်းၵွင်တပ်ႉ ဢၢပ်ႈတေလၵ်ႉၸွႆႈၵၼ်ယူႇၶႃႈၼေႃႈ ၼႂ်းငဝ်းလၢႆးယၢမ်းလဵဝ်ၼႆႉၶႃႈၼႃႇ။ တီႈဢၼ်ဢီႇရၢၼ်းလႄႈ မီးပဵၼ်ပၢင်တိုၵ်းၵၼ်တင်းဢမေႇရိၵၢၼ်ႇၼၼ်ႉၼႆၶႃႈၼေႃႈ။ တႃႇလဵဝ်ၼႆႉ ယုပ်ႈၶျေႃႉၵႂႃႇဢိတ်းၼိုင်ႈ ၽိုတ်ႉၵႂႃႇၵမ်းၼိုင်ႈ။ ဢမ်ႇၼၼ်ၵေႃႈ ဢၢပ်ႈတေပဵၼ်ၵဵဝ်ႇၵပ်းလူၺ်ႈလွင်ႈ ၽၢႆႇတၢင်းဢမေႇရိၵၢၼ်ႇၵေႃႈ ယုတ်ႈၵႂႃႇ ပိူဝ်ႈတႃႇတေတဵမ်တူဝ် ႁၢႆၸႂ် တဵမ်တူဝ်ဝႆႉၵွၼ်ႇ။ ၼၼ်ႉၵေႃႈ သူင်ႇဢဵၼ်ႁႅင်းၼႃႈသိုၵ်း ပႂ်ႉထႅင်ႈၵမ်းၼိုင်ႈ ၼင်ႇႁိုဝ်မၼ်းတေၶိုင်ၶၢမ်ႈ ယဝ်ႉၵေႃႈ ပႂ်ႉလေႃႇတိုၵ်းထႅင်ႈၵမ်းၼိုင်ႈ။ ဢမ်ႇၼၼ်ၵေႃႈ ၽၢႆႇတၢင်းဢီႇရၢၼ်းၵေႃႈမိူၼ်ၵၼ် ၵေႃႈတဵမ်တူဝ်လပ်းမိုဝ်း မီးလၢၵ်ႈၼၢၵ်ႈ ၵွင်ႈၵၢင်ႇၶီႇပၼႃးဝုတ်ႉၼႆၶႃႈၼေႃႈ။ ၵေႃႈတေမီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်း ႁိူဝ်းၽႃႇၼိတ်ႉၶွင်ဢီႇရၢၼ်းၼႆႉၵေႃႈ လႆႈၶူၼ်မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၵွင်ႈၵၢင်ႇၶီႇပၼႃးဝုတ်ႉ တီႈမိူင်းရတ်ႉသျႃးၼၼ်ႉ ဢွၵ်ႇမႃးၼႂ်းမႄႈၼမ်ႉၶႅတ်ႉတႄးၼႆၶႃႈၼေႃႈ။ လႆႈမီးၵၢၼ်ၸႂ်ႉတူၼ်းလႄႈ ပဵၼ်ပၢင်တိုၵ်းယိုဝ်းတေႃႇၵၼ် တၢင်းၼႂ်းမႄႈၼမ်ႉ ၸွင်ႈၶႅပ်ႈႁေႃးမုတ်ႉၼၼ်ႉၼေႃႈ မႄႈၼမ်ႉၶႅတ်ႉတႄးၼႆၶႃႈၼေႃႈ။ တီႈဢၼ်ႁိူဝ်းၶွင်ဢီႇရၢၼ်းၼႆႉ တၢၵ်ႇတၢင်ႇလၢၵ်ႈၼၢၵ်ႈ ၵွင်ႈၵၢင်ႇၶီႇပၼႃးဝုတ်ႉၼၼ်ႉယူႇ လႄႈမီး ယူႇၶရဵၼ်း လႆႈပွႆႇမၢၵ်ႇ တရူၼ်း လႄႈၵေႃႈ ၸတ်းၵၢၼ်ၶဝ်ႈပႆ လႆႈပဵၼ်ၵၢၼ်သုၵ်ႉယုင်ႈၵၼ် ယၢမ်းၽွင်းမိူဝ်ႈၼႆႉ။ ဝၢႆးသေၼႆႉ ဢမ်ႇၵႃး ငဝ်းလၢႆးတီႈဢၼ်ပိူၼ်ႈပႂ်ႉပၵ်းတႃပႂ်ႉတူၺ်းၵေႃႈ ၵူႈမိူင်းမိူင်းၼၼ်ႉၼႆၶႃႈၼေႃႈ။ ဢူၺ်းလီၶွင်မိူင်းဢီႇရၢၼ်းၵေႃႈ ယိုၼ်ႈမိုဝ်းသူင်ႇၸွႆႈၶဝ်ႈမႃးၼႆ လႆႈဝႃႈ ဢၢပ်ႈပဵၼ်ငဝ်းလၢႆးတီႈသုၵ်ႉယုင်ႈတေႃႇၵၼ်ၵႂႃႇတၢင်းၼႃႈၼၼ်ႉၼႆၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇတွၼ်ႈၵူႈလွင်ႈ သင်ၸိူဝ်ႉဝႃႈ မီးၶၢဝ်ႇငၢဝ်းဢၼ်လႂ်မႂ်ႇမႂ်ႇၼႆ ဢပ်ႉတဵတ်ႉၸိူင်ႉႁိုဝ်ၼႆ ၶႃႈႁဝ်းၵေႃႈတေမႃးတေႃႇတႆႇပိုၼ်ၽၢဝ်ႇလႄႈ တၢင်ႇလူင်းပၼ် ၼိူဝ်ၶွင်ႇယူႇထုပ်ႉၶွင်ၶႃႈႁဝ်းၼမ်ၼမ် ႁႂ်ႈပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈၶဝ်ႈမႃးတူၺ်းၼႆၶႃႈၼေႃႈ၊ ၶဝ်ႈမႃးတူၺ်း မႃးႁူႉမႃးႁၼ် ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း ၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈမႃးလၢတ်ႈလူၺ်ႈလွင်ႈၶူဝ်ၼႆၶႃႈၼေႃႈ၊ ၶူဝ်တီႈဢၼ် မိူင်းရတ်ႉသျႃးလႄႈ တင်းမိူင်းၵူဝ်းရီးယႃးၼိူဝ် လႆႈႁဵတ်းၶူဝ်ၶိုၼ်ႈမႃးၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေယဝ်ႉယဝ်ႉၼႆၶႃႈၼေႃႈ၊ ၸမ်တေယဝ်ႉယဝ်ႉ ၶူဝ်ၼႆႉ ဢဝ်မႃးၸႂ်ႉတွၼ်ႈတႃႇတေႁဵတ်းသင်တႄႉ ဢမ်ႇႁူႉၶႃႈ ငဝ်းလၢႆး။ တႄႇဝႃႈ ငဝ်းလၢႆးၼႆႉတႄႉ ပေႃးဝႃႈၶူဝ်ၼႆႉယဝ်ႉၼႆ ဢၢပ်ႈတေမီးၵၢၼ်တၢင်ႇမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၶဝ်ႈႁႃၵၼ် မၼ်းတေငၢႆႈၶႃႈၼႃႇၼေႃႈ။ ယဝ်ႉၵေႃႈ ၽၢႆႇတၢင်းယူႇၶရဵၼ်းၵေႃႈ လႆႈမီးၵၢၼ်တဵမ်ၽွမ်ႉ ႁပ်ႉမိုဝ်းၼႃႇ ပိူဝ်ႈတႃႇတေၸတ်းၵၢၼ်ၽူႈၶဵမ်ၼၼ်ႉၵေႃႈ လေႃႇတိုၵ်းတင်းရတ်ႉသျႃးၼၼ်ႉၵေႃႈ ပႂ်ႉၽွမ်ႉဝႆႉတႃႇသေႇယူႇယဝ်ႉ။ ရတ်ႉသျႃးၼၼ်ႉၵေႃႈ လႆႈဝႃႈမီးၵၢၼ် တီႈဢူၺ်းလီၶွင်ၶဝ် တီႈမိူင်းယႂ်ႇယႂ်ႇ လႄႈၵေႃႈ မီးပဵၼ်ႁွင်ႉမႃးဢမ်းၼၢတ်ႈၼၼ်ႉၼႃႇၶႃႈၼေႃႈ။ တီႈဢၼ်မီးလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉၵေႃႈ ပႂ်ႉၸွႆႈပႂ်ႉထႅမ်ပၼ်တၢင်းလင်ယူႇၼႆ ၽႂ်ၵေႃႈမီးၽႂ်ပႂ်ႉၸွႆႈထႅမ်ပၼ်ၼႃႇၶႃႈၼေႃႈ။ ယူႇၶရဵၼ်းၵေႃႈမီးၸၢတ်ႈၼႃႇတူဝ်ႇ ၼၼ်ႉၵေႃႈမီးဢူၺ်းလီၶွင်ယူႇၶရဵၼ်း ပိူဝ်ႈတႃႇတေၶဝ်ႈမႃးသိုပ်ႇႁႅင်းၼႃႈသိုၵ်းၸွႆႈယူႇ။ ၼၼ်ႉၵေႃႈ ၽၢႆႇတၢင်းရတ်ႉသျႃးၵေႃႈမီးဢူၺ်းလီ ၸိူင်ႉဝႃႈမိူင်းဢီႇရၢၼ်းၼႃႇ မိူၼ်ၸိူင်ႉဝႃႈၵွင်တပ်ႉဢဵၼ်ႁႅင်းၶႄႇဢႃႇ ၼၼ်ႉၵေႃႈ ၽၢႆႇတၢင်းၵူဝ်းရီးယႃးၼိူဝ်ၼႆႉၼႃႇၶႃႈၼေႃႈ လႆႈပဵၼ်ဢူၺ်းလီၵၼ်ၵေႃႈ တေၸွႆႈဢီးလႄႈ ၸွႆႈၸႂ်ႉမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ႁႂ်ႈသူင်ႇပၼ်ၸွႆႈၵၼ်ၼႃႇၶႃႈၼေႃႈ။ ဝႃႈၽၢႆႇတၢင်းဢဵၼ်ႁႅင်းသိုၵ်းၼႃႇၶႃႈၼေႃႈ ၵူႈၸိူဝ်ႉၵူႈမဵဝ်းၼႃႇၶႃႈၼေႃႈ လႆႈဝႃႈငဝ်းလၢႆး ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ ဢမ်ႇပေႃးၶႂ်ႈၶႅမ်ႉၼႃႇၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉတီႈ ၽူႈတီႈသူၼ်ၸႂ်ထွမ်ႇၶၢဝ်ႇလႄႈ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးတိတ်းတၢမ်းလႄႈ ပၼ်ႁႅင်းဢူၵ်းႁႅင်းၸႂ် ၼႂ်းၶျွင်ႈၶႃႈႁဝ်းၼႃႇၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႃႇၶႃႈၼေႃႈ။ ၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းလႄႈ ၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ်ၶႃႈႁဝ်းလႆႈထမ်းပဵၼ်ၶလိပ်ႉ ႁိုဝ် ဝီႇတီႇဢူဝ်ႇ လႄႈ ဢပ်ႉလူင်း လႄႈၵေႃႈ တၢင်ႇလူင်းဝႆႉပၼ် ၼႂ်းၶွင်ႇယူႇထုပ်ႉၼၼ်ႉၼႃႇၶႃႈၼေႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၵူႈၵေႃႉ ပေႃးတေလႆႈမႃး ၶဝ်ႈမႃးတူၺ်းလႄႈ ၶဝ်ႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၵဵဝ်ႇၵပ်းလွင်ႈၶၢဝ်ႇမိူင်းၼၼ်ႉၼႃႇၶႃႈၼေႃႈ။ မီးၸိူင်ႉႁိုဝ် ဝႃႈဝၢၼ်ႈပိူၼ်ႈမိူင်းပိူၼ်ႈ ပဵၼ်ၸိူင်ႉႁိုဝ် ငဝ်းလၢႆးတီႈပိူၼ်ႈ သုၵ်ႉယုင်ႈၼႆႉ ပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ မိူင်းၼိုင်ႈလႄႈမိူင်းၼိုင်ႈၼႆႉ မၼ်းပဵၼ်ၸိူင်ႉႁိုဝ်ၵႂႃႇၼႆ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ပဵၼ်ၵၢပ်ႈပၢၼ်တီႈ ပိူၼ်ႈႁွင်ႉဝႃႈ သူဝ်ႇသျႄႇမီႇတီႇယႃႇ လႄႈၵေႃႈ ဢိၼ်ႇထႃႇၼႅတ်ႉ မၼ်းၼမ် လႄႈ သူဝ်ႇသျႄႇမီႇတီႇယႃႇ မၼ်းၶဝ်ႈထိုင်ၵၼ်ဝႆးၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ပၢႆးပိင်ႇၺႃႇ ႁူႉတၢင်းႁၼ်ၵႂၢင်ႈ လႄႈၵေႃႈ ၽႂ်ဢၼ်ၶဝ်ႈထိုင်ဢိၼ်ႇထႃႇၼႅတ်ႉၼမ်ၼႆၵေႃႈ တေမီးတၢင်းႁူႉတၢင်းႁၼ် တေႁူႉလူၺ်ႈလွင်ႈငဝ်းလၢႆး ၵူႈၸိူဝ်ႉၵူႈမဵဝ်း ဝႃႈပဵၼ်ၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း တၢင်းၼႂ်းမိူင်းႁႃႉ ၼွၵ်ႈမိူင်းႁႃႉ ၵူႈတီႈၵူႈတၢင်းႁႃႉ တီႈပဵၼ်ပၢင်သုၵ်ႉယုင်ႈတိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇဝႃႈၼင်ႇၼႆၼႆၶႃႈၼေႃႈ။ ရတ်ႉသျႃးတင်း ၵူဝ်းရီးယႃးၼိူဝ် ႁဵတ်းၶူဝ်လႄႈ ပိူဝ်ႈတႃႇတေၸႂ်ႉၶၢဝ်းယၢဝ်းလႄႈ ၼၼ်ႉၵေႃႈ ဢၢပ်ႈတေတၢင်ႇမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈ ၶီႇပၼႃးဝုတ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ တေႃႇၵၼ်ၼၼ်ႉႁႃႉ လႄႈၵေႃႈ ဝႆႉတူၺ်းၶႃႈၼေႃႈ။ မီးၶၢဝ်ႇမႂ်ႇမႂ်ႇ ၸိူင်ႉႁိုဝ် ၶႃႈတေမႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈထွမ်ႇလႆႈငိၼ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးပၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵူႈပီႈၼွင်ႉၶဝ် ၶဝ်ပဵၼ်ဝၼ်းၶဝ်ႈဝႃႇၼႆၶႃႈၼေႃႈ ၶဝ်ႈဝႃႇၶဝ်ႈသႃၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ယွၼ်းႁႂ်ႈပဵၼ်ဝၼ်းတၢင်းၶၢဝ်ႇသၢၼ် ၶမ်ႈၵၼ်ၵူႈၵေႃႉ လႄႈ ၵူႈပႃးၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်။